သဝ်းတီႈၵျွင်းၸေႇတဝုၼ်ႇ ဢၼ်ပဵၼ်ဢႃႇရၢမ်း ဢၼ်ၸဝ်ႈသထေးလူင် ဢၼႃႇထပိၼ်ႇ လူႇတၢၼ်းဝႆႉၼၼ်ႉၼႆႉ သမ်ႉမီးၶုၼ်ၽီၸဝ်ႈၼိုင်ႈ တေၶုၼ်ၽီတေဝတႃႇၸဝ်ႈၼိုင်ႈဢႃႈ မႃးၶႂ်ႈႁူႉလွင်ႈ ႁူႉတၢင်းမၼ်းၼႆလႄႈ ဢဝ်မႃးထၢမ်ၽြႃးပဵၼ်ၸဝ်ႈ သီႇၶေႃႈၼႆ တၵႃႇႁဝ်းၶဝ် လၢႆၶေႃႈၵေႃႈ သီႇၶေႃႈၶႃႈ။ ၶုၼ်ၽီၵေႃႈ ၵဵဝ်ႇမႃးၼႆ မႃးထၢမ်ဢႃႈ ၵိင်ႇသုယႃႇဝ ၼေႃႈ ၵိင်ႇသုယႃႇဝ သရႃႇသႃႇတု ပွင်ႇဝႃႈႁင်ၼႆ ၵိင်ႇသုယႃႇဝ သရႃႇသႃႇတု ၽြႃးပဵၼ်ၸဝ်ႈၶႃႈ တေႃႇပေႃးထဝ်ႈၼၼ်ႉၵေႃႈ တိုၵ်ႉလီယူႇၼၼ်ႉ ပဵၼ်ဢီႈသင်ၶႃႈဝႃႈ။ ဢၼ်ထဝ်ႈ ပွင်ႇဝႃႈ လီတေႃႇပေႃးထဝ်ႈၼၼ်ႉ ပဵၼ်ဢီႈသင်ၶႃႈ ၶုၼ်ၽီမႃးထၢမ်ၸိူင်ႉၼႆဢႃႈ။ ၽြႃးပဵၼ်ၸဝ်ႈလႆႈပဵၼ် ၺၢၼ်ႇသပ်ႉပၺ်ႇၺုၼႃႇ။ ၽြႃးပဵၼ်ၸဝ်ႈဝႃႈ သီႇလင် ယႃႇဝ သရႃႇသႃႇတု ၶုၼ်ၽီဢိူၺ်း ဢၼ်လီတေႃႇပေႃးထဝ်ႈၼႆႉလႄႈ ပဵၼ်သိၼ်သီႇလ ဝႃႈတၵႃႇႁဝ်းၶဝ်။ ဢၼ်လီတေႃႇပေႃးထဝ်ႈၼႆႉ ပဵၼ်သိၼ်သီႇလ ပဵၼ်ဢီႈသင်ဝႃႈ ပဵၼ်သိၼ်သီႇလ သိၼ်သီႇလ ဢၼ်ၵႅၼ်ႇၵၼ် ပဵၼ်သိၼ်ႁႃႈသိၼ် ဢၼ်တၵႃႇႁဝ်းၶဝ် ႁဝ်းပူတ်းပၼ်မိူဝ်ႈၵႆႈၼၼ်ႉၼႃႇ ၼေႃႈ။ ၶႃႈတူဝ်ၸႂ်တၢႆမႆႈ လၵ်ႉၶူဝ်းၶွင် ၶွင်ၵူၼ်းၼွၼ်းၶၢင်း တၢင်းပႅတ်ႈလႅၼ် မၢၵ်ႇတၢပ်ႇမဝ်းလဝ်ႈယႃႈ ၶဝ်ႈႁႃႈပိူင်ၼႆႉ ငိူင်ႉဝႄႈဝႆႉ ပႂ်ႉပႃးတေႃႇသူၼႆ သိၼ်သီႇလၼႆႉ လီတေႃႇပေႃးထဝ်ႈဝႃႈႁႄႉ လီတေႃႇပေႃးလႂ်။ ၵူၼ်းလဵၵ်ႉလဵၵ်ႉၼွႆႉၼွႆႉၵေႃႈယဝ်ႉ ၵူၼ်းယႂ်ႇၵေႃႈယဝ်ႉ ၵူၼ်းၶဝ်ႈၵေႃႈယဝ်ႉ ပေႃးဝႃႈမီးသိၼ်ၼႆႉ ၼႆႉလႄႈ မၼ်းႁၢင်ႈလီတေႃႇပေႃးထဝ်ႈ ပွင်ႇဝႃႈၸိူင်ႉၼႆဢႃႈ ၼေႃႈ။ သီႇလင် ယႃႇဝ သရႃႇသႃႇတု သိၼ်ၼႆႉ လီတေႃႇပေႃးထဝ်ႈယဝ်ႉၼႆ ၶေႃႈၵႂၢမ်းၽြႃးပဵၼ်ၸဝ်ႈၼႆႉ ထဵင်ဢမ်ႇလႆႈသေၵေႃႉ။ ၽီၵေႃႈဢမ်ႇထဵင်လႆႈ သၢင်ၵေႃႈဢမ်ႇထဵင်လႆႈ ၶုၼ်သူင်ၵေႃႈဢမ်ႇထဵင်လႆႈ။ သိၼ်ဢၼ်ၼၼ်ႉ မီးတီႈၽႂ်ၵေႃႈ မၼ်းတိုၼ်းလီ ၸွင်ႇၸႂ်ႈဢမ်ႇၸႂ်ႈ။ ၸႂ်ႈဢေႃႈ။ တႄႇဝႃႈ ၼေႃႇလွင်းၽြႃးပဵၼ်ၸဝ်ႈ ၸၢတ်ႈၼိုင်ႈၼႆႉ ၵဝ်ၸဝ်ႈပဵၼ် ပရေႃးႁိတ်ႈ ပုင်ႇၼႃး ယူႇၼႂ်းႁၢင်ႈၼႂ်းႁေႃ ငိုၼ်းၶမ်းၵေႃႈမီး လူၺ်းဝႃႈလူၺ်း ပိၺ်ႇၺႃႇၵေႃႈယႂ်ႇ ၸၼ်ႉတႃၶုၼ်ၵေႃႈယႂ်ႇ ပဵၼ်ၽူႈပၼ်တၢင်းၶႆႈၸႂ် ၽူႈၵိူဝ်းၵုမ်လူင်ၸဝ်ႈႁေႃၶမ်း။ ဢၼ်ၼၼ်ႉ ၼေႃႇလွင်းၽြႃးပဵၼ်ၸဝ်ႈ မႃးထတ်းတူၺ်းဢေႃႈ ၵူၼ်းတင်းမိူင်း ပႃးၸဵမ်ၸဝ်ႈႁေႃၶမ်း ၼပ်ႉယမ်ၵဝ်ပုင်ႇၼႃးထဝ်ႈၼႆႉ ပိူၼ်ႈၼပ်ႉယမ်ဢီႈသင်ၵဝ်ဢေႃႈၼႆ ၼေႃႇလွင်းၸဝ်ႈ ၶႂ်ႈလွင်းတူၺ်းၸၢမ်းတူၺ်းဝႃႈ ပိူၼ်ႈၼပ်ႉယမ်ၵဝ်မီးငိုၼ်းၶမ်းၼမ်ႁိုဝ် ၼၼ်ႉၵေႃႈ ပိူၼ်ႈၼပ်ႉယမ်ၵဝ်မီး ၸၼ်ႉတႃၶုၼ် ယႃႇထူးႁိုဝ် ၵဝ်မီးၵုင်ႇမုၼ်ယႂ်ႇလႄႈ ပိူၼ်ႈၼပ်ႉယမ်ႁိုဝ် ၼၼ်ႉၵေႃႈ ပိူၼ်ႈၼပ်ႉယမ်သိၼ်သီႇလႁိုဝ်ၼႆ ၼေႃႇလွင်းၸဝ်ႈ ၶႂ်ႈႁူႉတူၺ်းဢၼ်ၼႆႉဝႃႈ။ တႃႇတေႁူႉၸိူင်ႉၼၼ် ထၢမ်ပိူၼ်ႈၵေႃႈ ပိူၼ်ႈၵေႃႈဢမ်ႇတွပ်ႇလႆႈ။ လူဝ်ႇႁဵတ်းတူၺ်းတူဝ်ထူပ်းဢဝ် ဝႃႈၸိူင်ႉၼႆဝႃႈၼႆ ၼေႃႇလွင်းၸဝ်ႈ။ ပေႃးၼၼ်ၵေႃႈ ၸိူင်ႉၼင်ႇဝၼ်းၼိုင်ႈ ၼေႃႇလွင်းၽြႃးပဵၼ်ၸဝ်ႈ လူင်းႁေႃမႃး တီႈၽၵ်းတူႁေႃၼၼ်ႉၵေႃႈ လႆႈမီးပိူၼ်ႈၶၢႆတၢင်းၵိၼ် တိပ်ႉတိပ်ႉတွပ်ႉတွပ်ႉ ဢွၼ်ႇဝႆႉၸိူင်ႉၼၼ်။ မီးမႄႈထဝ်ႈၵေႃႉ ၶၢႆငႃးဝႃႈႁႄႉ ၶၢႆသၢၼ်ငႃး ၶၢႆဢၼ်ဝႃႈ ၶၢႆသၢၼ်ငႃး ငႃးမၼ်းၵေႃႈ သႂ်ႇၼႂ်းလူင်ႈ ဝႃႈႁႄႉ ပၢႆးႁႄႉ ၶၢႆဝႆႉ။ ၼေႃႇလွင်းၸဝ်ႈၵေႃႈ ဝၵ်ႉဢဝ်ႁႄႉၵမ်ၼိုင်ႈဝႃႈႁႄႉ ဝၵ်ႉဢဝ်ၵမ်ႁႄႉၵေႃႈ မိူဝ်းႁိူၼ်းဝႃႈ မႄႈထဝ်ႈၵေႃႈ ႁဵတ်းသင် ၽူႈၽၢၼ်ဢမၢတ်ႈၼႆႉ ဢဝ်ငႃးၵႂႃႇၵမ်ၵေႃႈ ဢမ်ႇလၢတ်ႈသင်ဢေႃႈ။ မၼ်းလႆႈမိူဝ်းသႂ်ႇၽၵ်းမၼ်းၼႃႇ မိူဝ်းႁဵတ်းၶဝ်ႈမုၼ်းမၼ်းၼႃႇ တေႃႈဝႃႈ တိူင်းမၼ်းလႄႈ ပွၵ်ႈလဵဝ်လႄႈ ပိူၼ်ႈၶႂၢင်ႉပၼ် ၶႂၢင်ႉၼႃႇ ၶႂၢင်ႉ တိူင်းမၼ်းလႄႈ ပုင်ႇၼႃး ၸိုဝ်ႈသဵင်ယႂ်ႇမႃး ၵူၼ်းမီး မုၼ်ယႂ်ႇ ၵူၼ်းမီးၽုင်းၵၢမ်ႇယႂ်ႇ ဢဝ်ငႃးၵႂႃႇၵမ်ၵေႃႈ ယွမ်းမႆႈၵႃႈႁိုဝ် ၼႆဝႃႈ။ ဢၼ်ၼၼ်ႉ ထိုင်မႃးဝၼ်းထူၼ်ႈသွင် ၼေႃႇလွင်းၸဝ်ႈၵေႃႈ လူင်းႁေႃမႃး ဢွၵ်ႇၵႂၢမ်းၽၵ်းတူႁေႃၵႂႃႇၵေႃႈ ၵႂႃႇဢဝ်ထႅင်ႈၵမ်မႃးလူး ပဵၼ်ဝႃႈလၢႆၵမ်ဢႃႈ။ သွင်ၵမ် ၵမ်ဢႃႈ ဢဝ်ၵႂႃႇဢမ်ႇလၢတ်ႈ မွၵ်ႇၸဝ်ႈမႃးၼႆႉ မႄႈထဝ်ႈၼႆႉၵေႃႈ ၸႂ်ၼႆႉပိူင်ႈမႃး ဢဝ်ႁဵတ်းသင်ၼႆ မိူဝ်ႈဝႃးၵေႃႈ ဢဝ်ၵႂႃႇၵမ် မိူဝ်ႈၼႆႉၵေႃႈ ဢဝ်ၵႂႃႇၵမ် ဢမ်ႇလၢတ်ႈသင်ၼႆ ဢဝ်ၼႆႉ ပေႃးဢမ်ႇလၢတ်ႈၸဝ်ႈမႃးၼႆ ဢဝ်ၼႆႉ မိူၼ်ၵၼ်တင်းလၵ်ႉဢဝ်ၼႆဝႃႈႁဵတ်း ၸွင်ႇၸႂ်ႈ ဢမ်ႇၸႂ်ႈ။ ၸႂ်ႈ။ လၵ်ႉၸဝ်ႈဢမ်ႇၶႂၢင်ႉပၼ်ၼႆ ဢဝ်ၵႂႃႇၼႆ ပိူၼ်ႈႁွင်ႉဝႃႈလၵ်ႉၼၼ်ႉၼႃႇ မႃးလၵ်ႉဢဝ်ၼႆမႃး ဢမ်ႇၸႂ်ႈလၢႆးၼႆႁဵတ်း ဢၢႆႈၽွင်ႈၼႆႉလႄႈ မႄႈထဝ်ႈၼႆႉ ယဵၼ်လႆႈဢႃႈ ယဵၼ်လႆႈဢႃႈ မွၵ်ႇပၼ်ၵူၼ်းၸိူဝ်းဢီးမွၼ်းၼၼ်ႉဢႃႈ ၽူႈၽၢၼ်ပရေႃးႁိတ်ႈ ပုင်ႇၼႃးၵေႃႉၼႆႉၼႆႉ ဢမ်ႇၸႂ်ႈလၢႆးမႂ်း မိူဝ်ႈဝႃးၵေႃႈ ၵႂႃႇဢဝ်ငႃးၵႂႃႇၵမ် မိူဝ်ႈၼႆႉၵေႃႈ ဢဝ်ၵႂႃႇထႅင်ႈၵမ်ဢိူဝ်ႈ ၸႂ်ႈယဝ်ႉ မႄႈထဝ်ႈၸႂ်ႈ ၼၼ်ႉၼႃႇ မၼ်းၵမ်လူင်းဢႃႈ တႃႇမိူဝ်ႈၼၼ်ႉ သုမ်ႇတူၺ်း မိူဝ်ႈဝႃးၵေႃႈ ဢဝ်တႄႉမႃး ဢဝ်ဢိူဝ်ႈ ႁဝ်းၵေႃႈတူၺ်းလီလီဝႃႈ မၼ်း တေႁဵတ်းၼႆ ထိုင်ၼင်ႇဝၼ်းထူၼ်ႈသၢမ်မႃး ၼေႃႇလွင်းၽြႃးပဵၼ်ၸဝ်ႈ လူင်းႁၢင်ႈလူင်းႁေႃမႃး ၽူႈၽႃႉမိူဝ်ႈၼႆႉ ၶႅဝ်မႃးႁိမ်းမႄႈထဝ်ႈၼၼ်ႉၵေႃႈ ၵႂႃႇၵႂႃႇထႅင်ႈၵမ်းဝႃႈႁေ ပဵၼ်ၵႂႃႇလၢႆၵမ်းဢႃႈ။ သၢမ်ၵမ်း။ ပဵၼ်ၵႂႃႇသၢမ်ၵမ်းယဝ်ႉၼႆ ၵႂႃႇပဵၼ်ၵႂႃႇသၢမ်ၵမ်းၼႆၵေႃႈ မႄႈထဝ်ႈၼႆႉ ၶိုၼ်းႁွင်ႉပဝ်ႇၵေႃႈဝႃႈ ၽူႈလၵ်ႉ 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 ၼႆဝႃႈ။ ပေႃးဝႃႈၽူႈလၵ်ႉၼႆၵေႃႈ ၵူၼ်းၼႆႉၵေႃႈ ဢွၼ်ၵၼ်လႅၼ်ႈၼႆၵေႃႈ လမ်းယွပ်းပုင်ႇၼႃးၼႆႉ မဵဝ်းၽူႈလၵ်ႉဢၼ်ၼၼ်ႉ ၸွင်ႇပိူၼ်ႈၶႂ်ႈသၵ်ႉ ၽူႈလၵ်ႉၼႆႉ ၸွင်ႇပိူၼ်ႈၶႂ်ႈသၵ်ႉ။ ၶႂ်ႈသၵ်ႉ။ လူၵ်ႈၽူႈလၵ်ႉၼႆႉ ၶဝ်သၵ်ႉမႂ်းထွႆ ၶဝ်လုၵ်ႉမႂ်းလႅၼ် ႁွင်ႉတိၼ်ပိတ်ႉတိၼ်ထၢၵ်ႇ လူး တွင်းပၢၼ်ႇၶႃႈ တွင်းပၢၼ်ႇၶႃႈ ၼႆဝႃႈ။ ပေႃးႁဝ်းႁဵတ်းၶဝ်ႈၼႆ ဢီႈသင်ၼႆ မၼ်းလၵ်ႉငႃးပိူၼ်ႈၼႆ မၼ်းဢဝ် မၼ်းလၵ်ႉပိူၼ်ႈၼႆ ဢဝ်ၼႂ်းၵွင်ႇဝၢင်းလၵ်ႉဝႆႉၼႆၵေႃႈ ယွပ်းမိူဝ်းလဵဝ်ႁေႃႈမႃး။ ၵေႃႈယွပ်းသၢႆႉမိူဝ်း ယွပ်းၶႃ ၵေႃႈဢဝ်တႃပိုၼ်းငႃးလူင်းမိူဝ်း။ မိူဝ်းၶုၵ်ႉၶဝ်ႇ ၽၢႆႇၼႃႈၸဝ်ႈၶမ်းၼႆႉၵေႃႈ ၸဝ်ႈၶမ်းထၢမ်ၽႅင် မီးလွင်ႈဢၼ်ၼႃႇ။ ဢေႃႈ ၼႆႉ ဢဝ်ယွပ်းၵူၼ်းလၵ်ႉမႃး ၼႆဝႃႈ ၵူၼ်းလၵ်ႉဢၼ်ၼႃႇ ၵေႃႈမႃးတူၺ်းၼႆႉ ပဵၼ်ပရေႃးႁိတ်ႈ ၽူႈၵိူဝ်းၵုမ်ၸဝ်ႈႁေႃၶမ်း။ ပရေႃးႁိတ်ႈလူင် ႁဵတ်းသင်ၸင်ႇၵႂႃႇလၵ်ႉပိူၼ်ႈၶႃႈလႃႇ။ မႄႈထဝ်ႈ မၼ်းၼႆႉ မၼ်းလၵ်ႉၼႃးၶႃႈဢေႃႈ ၼႆဝႃႈ သၢမ်ပွၵ်ႈဢေႃႈ သၢမ်ၵမ်းဢေႃႈ ၼႆဝႃႈ။ ဢလူဝ်း ပုင်ႇၼႃးၵႂႃႇလၵ်ႉယၢင်ႇႁိုဝ် မၼ်းမီးၵွမ်ႇၸိုင်ႈၼႃႇ ႁဵတ်းမၼ်းၵႂႃႇလၵ်ႉႁဵတ်းသင် ၼေႃႈ တၢင်ႇႁူဝ်လီၶႃႈၼေႃႈ။ ၶႃႈႁဝ်းၶႂ်ႈႁူႉလွင်ႈဝႃႈ ပိူၼ်ႈၼပ်ႉယမ်ၶႃႈၼႆႉ ၼပ်ႉယမ်ယွၼ်ႉပိူဝ်ႈသင်ၼႆ ၶႃႈၶႂ်ႈႁူႉၼႆလႄႈ ၶႃႈၸၢမ်းတူၺ်းၵႂႃႇဢေႃႈ ၶႃႈလွင်းတူၺ်းၵႂႃႇၶႃႈ။ မိူဝ်ႈလဵဝ်ၼႆႉၼႃႇ ဢေႃႈ ၶႃႈႁူႉလီယဝ်ႉ မိူဝ်ႈၶႃႈဢမ်ႇပႆႇလၵ်ႉငႃးၼၼ်ႉၼႆ ပိူၼ်ႈၵေႃႈၼပ်ႉယမ်ၶႃႈတႄႉတႄႉဝႃႈဝႃႈ ၸွင်ႇၸႂ်ႈ။ ပုင်ႇၼႃးမႃး ပိူၼ်ႈၵေႃႈၵူမ်ႈႁူဝ်ပၼ်ၼေႃႈ မိူဝ်ႈၼႆႉတႄႉ မၼ်းၵေႃႈလၵ်ႉသၢမ်ပွၵ်ႈဢေႃႈၼႆလႄႈ ၸွင်ႇပိူၼ်ႈၼပ်ႉယမ်မၼ်းၼေႃႈ။ ပိူၼ်ႈၼပ်ႉယမ် ပိူၼ်ႈဢဝ်တၢင်းမိုဝ်းတႅၼ်ႇႁူဝ်မၼ်းၼႃႇ ၵေႃႈၵၢမ်ႇႁႅမ်ၵွႆပႅတ်ႈတႄႉလႃႈ။ ပိူၼ်ႈဢမ်ႇသၢင်ႈၵိၼ်ၶႃႈယဝ်ႉ ပိူၼ်ႈႁႅမ်ၶႃႈ တူၵ်းၶႃႈ တႅၼ်ႇၶႃႈ တၢပ်ႇၶႃႈၼႆႉ ၵူႈၸိူဝ်ႉပႃႇသဵင်ႈၼႆႉ ၶႃႈႁူႉၶႃႈ ၶႃႈႁူႉၶႃႈ။ တၢင်းႁူႉၼေႃႈ ၼႂ်းမၢင်မဵဝ်းၼႆႉ တေလႆႈၶၢမ်ႇၸဵပ်းၶၢမ်ႇသၢင်ႈ မၼ်းၸင်ႇတေလႆႈတၢင်းႁူႉဢၼ်ၸဵပ်းၸၢင်ႇမႃး။ ဢေႃႈ ပုင်ႇၼႃးႁူႉၸိူင်ႉႁိုဝ်ၶႃႈ။ ဢေႃႈ ဢၼ်တၢင်းၼႆႉ ၶႃႈဝူၼ်ႉဝႃႈ ပိူၼ်ႈၼပ်ႉယမ်ၶႃႈၼႆႉ ၵွပ်ႈပိူဝ်ႈၶႃႈမီးငိုၼ်းၶမ်းၼမ်ၼႆ ပိူၼ်ႈၼပ်ႉယမ်ၼႆၵေႃႈ ဢမ်ႇၸႂ်ႈဝႃႈ။ ဢေႃႈ ၵွပ်ႈပိူဝ်ႈၶႃႈမီးယႃႇထူးၸၼ်ႉၵၢင်ၵူၼ်းယႂ်ႇလႄႈ ပိူၼ်ႈၼပ်ႉယမ်ၵေႃႈ ဢမ်ႇၸႂ်ႈ။ ၵွပ်ႈပိူဝ်ႈၺၢၼ်ႇပိင်ႇၺႃႇၶႃႈယႂ်ႇ မေႃတႅပ်းတတ်းပၼ်ၵၢၼ်ဝၢၼ်ႈမိူင်းလႄႈ ပိူၼ်ႈၼပ်ႉယမ်ၶႃႈၵေႃႈ ဢမ်ႇၸႂ်ႈ။ ဢေႃႈ မိူဝ်ႈၼႆႉ ၶႃႈႁူႉလီယဝ်ႉ ၵွပ်ႈပိူဝ်ႈၶႃႈဢမ်ႇမီးသိၼ်လႄႈ ပိူၼ်ႈၼပ်ႉယမ်ယဝ်ႉ။ ၵွပ်ႈၼႆလႄႈ ၶႃႈတႅပ်းတတ်းဝႃႈ သိၼ်သီႇလၼႆႉ မၼ်းၵျႃႉသေၵုင်ႇမုၼ်သိၵ်ႉၶႃႇ မၼ်းၵျႃႉသေငိုၼ်းၶမ်း ၵျႃႉသေၸၼ်ႉတႃၵုၼ် ယႃႇထူးႁဝ်းယဝ်ႉၼႆ ၶႃႈပွင်ႇၸႂ်ၸိူင်ႉၼႆၶႃႈၸဝ်ႈ ၼႆ ၼေႃႇလွင်းၽြႃးပဵၼ်ၸဝ်ႈဝႃႈ သိၼ်သီႇလၼႆႉ မၼ်းၵျႃႉလိူဝ်သေငိုၼ်းၶမ်း ၸွင်ႇၸႂ်ႈဢမ်ႇၸႂ်ႈ။ ၸႂ်ႈဢေႃႈ။ ပေႃးၼၼ် ၼေႃႇလွင်းၽြႃးပဵၼ်ၸဝ်ႈၶႃႈၼႆႉ သတိသင်ႇဝေႇၵ ယုတ်ႈတိတ်းၶႃႈၸဝ်ႈ ၶႃႈၵေႃႈ ဢႃႇယုထဝ်ႈၵႄႇမႃးယဝ်ႉ သိၼ်ၼႆႉ မၼ်းမီးၵႃႈၶၼ်ၼႆ ၶႃႈယွၼ်းၵႂႃႇႁဵတ်းၸဝ်ႈသိၼ်ၸဝ်ႈထမ်း ယွၼ်းၵႂႃႇႁဵတ်းယသေႉယႁၢၼ်းၶႃႈ ၼႆ ၼေႃႇလွင်းၽြႃးပဵၼ်ၸဝ်ႈ ၸူၼ်းပႅတ်ႈလုၵ်ႈၼၢင်း ၼၢင်းမေးႁိူၼ်းယေးလႄႈ ၵႂႃႇႁဵတ်းယသေႉ ၼႂ်းထိူၼ်ႇလႄႈ ၼႆႉ ပွင်ႇဝႃႈ ႁၢင်ႈဝႆႉၵႃႈၶၼ်သိၼ်ၼၼ်ႉၼႆႉ ဝႆႉဢဝ်ၼေႃႈ။ သိၼ်သီႇလမႃးၼၼ်ႉ မၼ်းႁၢင်ႈလီတေႃႇၵူၼ်းထဝ်ႈၼႃႇ။ ၵူၼ်းႁဝ်းၼႆႉ မႄႈဢွၵ်ႇႁဝ်းၶဝ် ၼၢင်းယိင်းဢၼ်ဝႃႈၼႆႉ ၶဝ်ႁၵ်ႉမွၵ်ႇဢႃႈ။ ၼၢင်းယိင်းၼႆႉ ႁၵ်ႉသင်။ ႁၵ်ႉမွၵ်ႇ။ မိူဝ်ႈၵွၼ်ႇၼႆႉ ၼၢင်းယိင်းႁၵ်ႉမွၵ်ႇ ၵူၼ်းၸၢႆးႁၵ်ႉႁွၵ်ႇဝႃႈ။ ၵူၼ်းၸၢႆးႁၵ်ႉႁွၵ်ႇၼႆႉ ၶဝ်ႁၵ်ႉလၢႆးႁွၵ်ႇဢႃႈ။ ပေႃးၶႅၼ်ႇလၢႆးလႄႈလႄႈ တေလႆႈမေႃလၢႆးမိုဝ်းၵႃႈ၊ ပေႃးမႃးလၢႆးမိုဝ်း ပႃးမႃးလၢႆးတိၼ်၊ ပေႃးလၢႆးတိၼ်ယဝ်ႉၵေႃႈ တေလႆႈမေႃမႃးလၢႆးၶွၼ်ႉ၊ ပေႃးလၢႆးၶွၼ်ႉယဝ်ႉ တေမေႃမႃးလၢႆးလႅဝ်း၊ ပေႃးလၢႆးလႅဝ်းယဝ်ႉ ၵမ်းလိုၼ်းသုတ်းထၢႆႉၼႆႉ လၢႆးႁွၵ်ႇ။ ဢၼ်ၼႆႉ ၶႅၼ်ႇႁႂ်ႈပိူၼ်ႈၼႃႇ ၵူၼ်းၸၢႆးႁၵ်ႉႁွၵ်ႇၵၼ်မႃးၼႃႇ။ ၼၢင်းယိင်းႁၵ်ႉမွၵ်ႇ။ မႄႈဢွၵ်ႇၼၢင်းယိင်းႁဝ်းၶဝ် ပေႃးၵႂႃႇပွႆး ပေႃးၶႂ်ႈႁၢင်ႈလီၼႆ ၸွင်ႇပၵ်းမွၵ်ႇ။ ပၵ်းဢေႃႈ။ ဢေႃႈ မၢင်ၸိူဝ်းပၵ်း မီးၵႃႈသိုဝ်ႉယူႇ။ မႄႈဢွၵ်ႇၼၢင်းယိင်းၸိူဝ်းၼႆႉ ၸွင်ႇယၢမ်ႈပၵ်းမွၵ်ႇ။ ဢေႃႈ ၸိူဝ်းတၵ်ႉသဵင် ပႆႇယၢမ်ႈပၵ်း။ ဢၼ်ပၵ်းမွၵ်ႇၼၼ်ႉ ၶႂ်ႈႁၢင်ႈၸႃႉႁႃႉ ၶႂ်ႈႁၢင်ႈလီဢႃႈ။ ပေႃးပၵ်းမွၵ်ႇမႃးၼႆၵေႃႈ ႁၢင်ႈလီ ၼေႃႈ၊ ပၵ်းမွၵ်ႇၼႆႉ ပၵ်းၶႂ်ႈႁၢင်ႈလီ။ ၵူၺ်းၵႃႈ မွၵ်ႇဢၼ်ဝႃႈၼၼ်ႉၼႆႉ ၼၢင်းယိင်းၶဝ်လႄႈ ၼၢင်းယိင်းဢွၼ်ႇ ၼၢင်းယိင်းၼုမ်ႇ ၼၢင်းယိင်းထဝ်ႈ ၼၢင်းယိင်းထဝ်ႈၼႆႉ ဢွၼ်ၵၼ်ပၵ်းမွၵ်ႇလႆႈ လႅပ်ႈႁၢင်ႈၼၢင်းယိင်းဢိူဝ်ႈ။ မွၵ်ႇၼႆႉသမ်ႉပၵ်းလႆႈၵူႈၵေႃႉ။ ပေႃးၵူၼ်းၸၢႆးမႃးပၵ်းမွၵ်ႇၼႆ ၸွင်ႇတေႁၢင်ႈလီ။ ႁၢင်ႈလီၶႃႈ။ ပိူၼ်ႈတေႁွင်ႉၵႃႈထိူၺ်ႇ ၵႃႈထႆး ၵႃႈထီး ၵႃႈထေႃး ၸွင်ႇၸႂ်ႈ။ ၵူၼ်းၸၢႆးပၵ်းမွၵ်ႇ မၼ်းလႅပ်ႈ မၼ်းႁၢင်ႈလီ တႄႇဝႃႈ မွၵ်ႇၼႆႉ မၼ်းပၵ်းလႆႈၵူႈၵေႃႉ။ မုၼ်ၸဝ်ႈၼၢႆးၶၢဝ်မႃးပၵ်းမွၵ်ႇၼႃႇ ၸွင်ႇတေလီတူၺ်း။ လီတူၺ်းၶႃႈ။ ၶႅၼ်း လီတူၺ်းဢႃႈ။ ယင်းမီးၶူၼ်ႁူဝ်ပၵ်းမွၵ်ႇလႄႈၼေႃႈ ၵူၼ်းၼႆႉၶႂ်ႈၶူဝ်ဝႃႈ။ ၵူၺ်းၵႃႈ မွၵ်ႇဢၼ်ပၵ်းလႆႈၵူႈၵေႃႉ ႁၢင်ႈလီတႃႇသေႇၼၼ်ႉ ပဵၼ်မွၵ်ႇသင်ၼႆ ပဵၼ်မွၵ်ႇသီႇလ ဝႃႈတၵႃႇၶဝ်ၸဝ်ႈဝႆႉ။ မွၵ်ႇသင်ၼေႃႈ။ မွၵ်ႇသီႇလ။ ဢွၼ်ႇယိင်းၼိုင်ႈလဵၵ်ႉဢွၼ်ႇ ႁၼ်ၼၢႆးၵေႃႈ ၵႂႃႇၼွၼ်းၵျွင်း မၼ်းၵေႃႈ ၵႂႃႇၼွၼ်းၸွမ်း ၵႂႃႇၵမ်သိၼ်ၼွၼ်းၵျွင်းၸွမ်း ပေႃးၼႆၸိုင် လုၵ်ႈဢွၼ်ႇယိင်းဢွၼ်ႇၵေႃႉၼၼ်ႉ ၸွင်ႇပိူၼ်ႈယွင်ႈယေႃးမၼ်း။ ယေႃး။ ဢလူဝ်း လဵၵ်ႉလဵၵ်ႉၵေႃႈ ၵႆႉမႃးမေႃၵမ်သိၼ်ၼွၼ်းၵျွင်းၼႆႉ သႃႇထု သႃႇထု ပိူၼ်ႈဢၢၼ်ႇမၼ်း မၼ်းႁၢင်ႈလီလူး။ သၢဝ်ဢွၼ်ႇသၢဝ်ဢိတ်း မႃးၼွၼ်းၵျွင်းၸွမ်းၼၢႆးၶဝ် ပိူၼ်ႈယွင်ႈဢွၼ်ႇ သၢဝ်လူင်မႃးၼွၼ်း ပိူၼ်ႈယွင်ႈ မႄႈဢၢင်ႈမႄႈဢိူၼ်း မႄႈမၢႆႈ မႄႈထဝ်ႈ မႃးၼွၼ်းၵျွင်း ၵွပ်ႈပိူဝ်ႈသိၼ်လႄႈ ပိူၼ်ႈယွင်ႈယေႃး မၼ်းပၵ်းမွၵ်ႇသီႇလ ပၵ်းမွၵ်ႇသင်။